ၵေႃႈ ၸၢႆးဢွၼ်ႇၼွင်ႉ ပဵၼ်ၸိူင်ႉၼင်ႇၶႃႈဢေႃႈ၊ ၵေႃႈပဵၼ်ပီႈယူႇၼေႃႈ ပီႈၼေႃႈ။ ၶၢမ်ႇၼမ်ႉၸႂ်ယႂ်ႇႁိူဝ်ႈ ပႆတၢင်းၵိူဝ်လီၵေႃႈ ၶဵမ်ပႆၵေႃႈမႆႈႁွမ် ၽူဝ်ၵႂႃႇၵေႃႈမႄႈၸွမ်း ၶၢမ်ႇၼမ်ႉယႃႈလုတ်ႈတႃႉ ဝႃႈသင်ႁႂ်ႈတွင်းၵႂၢမ်း ၶိၼ်ၵၼ်ဢမ်ႇမႃးၶိုၼ်း တိုၼ်းၼင်ႈလွၵ်းသၢႆလီ ၶိုၼ်းသၢႆဢူၵ်းၵေႃႈ ယွၼ်ႉသၢႆႁၢင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸေႃႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆပေႃႈ ၵွပ်ႈပိူဝ်ႈမၼေႃးၵၢမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈဢဝ်သႅင်ၽႆး ဢေႃးဝႃႇတတြႃး ၵဵဝ်ႇၸႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်း တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်သေလႄႈ ၼဵၵ်းတိတ်းတၢမ်းၸွမ်းၵၼ်ဝႆႉ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈ ဢဝ်ၼမ်ႉၵႂၢမ်းတႆးပၢၼ်ၵဝ်ႇ လင်ႇၵႃႇၵပ်ႈပျႃႇ ၵႂၢမ်းလူင် ၵႂၢမ်းလွင်ႈၶူင်း ဝေႃးႁႃႇရ ၵႂၢမ်းလီ ၵႂၢမ်းၵျႃႉ ၽိင်ႈထုင်း ပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ပဵၼ်သႅင်ၽႆး လေႃႇမုၼ်တူၼ်ၸႂ်ပၼ် ပီႈၼွင်ႉတႆး ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်း တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၽွင်းဝႃႈထွမ်ႇၵေႃႈထွမ်ႇ ၽြႃးတႃႉ ပိူၼ်ႈဝႃႈ ၶၢမ်ႇလဝ်ႈပိၼ်ႈပဝ်ႇႁၢင်ႈဢွၼ်ႇ လူတ်ႉလွႆ 3 ပီ ၶိုၼ်းလီမီးမၼ်းၽၼ်း သိူဝ်ၶိူဝ်းတႆး ဝၢႆးမႃးလွႆးလွႆး ၽႆးငွႆးဢွၼ်ႇၶိုၼ်ႈ လုၵ်ႉၼႂ်းတႂ်ႈႁိူၼ်းသူ။ ပီႈသမ်ႉဝႃႈ ၵူၼ်းမိုၼ်ႇၵူၼ်းပႃႇ ပိူၼ်ႈၶႂ်ႈတႅင်းႁၵ်ႉၶမ်း ႁၢင်ႈတိူင်း ႁၢင်ႈလိူင်ႇ ပၢႆႈဢွၵ်ႇၶႂႃသေတႃႉၼႆၵေႃႈ ၶၢမ်ႇပဵၼ်ၸဝ်ႈၶမ်းၽူၼ်။ ပေႃးပဵၼ်ႁၢင်ႈလၢၼ်ႇၼႃႇ လူတ်ႉၼႃႇၸၢႆးၵေႃႈ ၵဵပ်းမႃးပုတ်ႈၼႃႇ သေႇသေႇၶမ်း ၼွင်ႉဢိူၺ်း ပီႈဢွၼ်ႇႁိူဝ်ႈ ၵျွၵ်ႉလွၼ်ႉၼႃႇၵေႃႈ။ ဢၼ်ၼႆႉ ႁဝ်းႁၵ်ႉသူၼွင်ႉ ယၢင်ႇႁူႉၵၼ်ၼႃႈႁိူၼ်းၼႃႈယေး ႁူႉၸႄႈႁၢင်ႈပွမ်ႇ မီးတီႈတီႈၼႆႉ။ ပိူၼ်ႈဝႃႈ မႄႈႁၢင်ႈၼုမ်ႇ 3 ပီ လဝ်ႈလီၼႅၼ်ႈၼႃႇ ၵႂႃႇၵၢတ်ႇၵေႃႈၸွႆး ၵႂႃႇပွႆႇၼိုင်ႈၶႅၼ်ၶိုၵ်ႉ ၵႂႃႇယူႇတီႈၼမ်ႉလိုၵ်ႉ ၶႅၼ်ႁၢင်ႈထုၵ်ႇၶၢတ်ႇ ၸၢႆးၶႂ်ႈယွၼ်းလၢတ်ႈဢုပ်ႇ တေႃႇၶၢၼ်တၢၼ်ႈလွင်ႈတူၺ်း။ ၼႄႈၼႄႈ ပွၼ်ႈဝႆႉဝႃႈ သတၢင်ႇၵျွတ်ႈပီႈၼႆႉ ယႃႇသမ်ႉ မီးလွင်ႈတၢင်းတုၵ်ႉ တၢင်းသုၵ်ႉ ၶၢမ်ႇယၢၵ်ႈၼၢင်း ပႃးတၢင်းပျေႃႇ ၵႂႃႇလွမ်ပႂ်ႉမိူဝ်းတူၺ်း။ ဢူၺ်း ႁၢင်ႈၶမ်ယုမ်ႇယမ် ဢွၼ်သၢင်ႈတေႃႇ ၼေႃႈ ဝၢႆးဝႃႈ ႁူင်းၶဝ်ႈပီႈၼႆႉ ယူႇလႆႈပဵၼ်ၼႃႈႁိူၼ်း ဢွၼ်ၸွမ်ၵွမ်ႈ ၼွၼ်းထွမ်ႇသဵင် ထူၺ်ႈၸႂ်တႂ်ႈၵၢင် ဝႃႈႁဝ်းသူ ဢေႃႈ ပိူၼ်ႈႁၵ်ႉၼႆၵေႃႈ ပီႈတီႈၵေႃႈ ဢိတ်းလူၼႃႇၼၼ်ႉ။ ဢမဵဝ်းမႄႈႁၢင်ႈၼႆႉ ၵွပ်ႈပိူဝ်ႈၶမ်းၵဝ်ဢဝ်ၵႂႃႇ ၺႃးသေၽူႈၸၢႆးဢမ်ႇၶႃႈလႃႇ မေႃၵႆႉတေႃႇၽၢႆႇၸူး ႁွတ်ႈႁူမွၵ်ႇတဵဝ်း လဵင်ႉၵိၼ်ၵူၼ်းပႃးႁူဝ် ၼႆလႄႈ ၼင်ႇဢဝ်ၶဝ်ႈႁဵတ်းၽူႈႁိူၼ်း။ ဢၼ်ၼႃႈၵေႃႈသွင်ၵမ်း ဢၼ်ၼႃႈၵေႃႈသွင်သမ်ႉ ၶႄႇၵႆႉၵိၼ်လဝ်ႈမဝ်း ၵႆႉၵဝ်းၽူႈယိင်းလိင်းလၢႆ ၶၢႆႉၵႂၢမ်း လႄႇလၢႆႁိူၼ်းလူလၢႆႁိူၼ်း။ ၶမ်းဢိူဝ်ႈၵေႃႈသၢမ်ၼႆၼေႃႈ ပီႈတေလၢတ်ႈၵႂႃႇ ဢမ်ႇၼၼ်ၵေႃႈၼေႃႈ ႁဵတ်းၵိၼ်ဢၶူဝ်လီ ဢသီႇပိင်ႇႁၢင်ႈ သဵၼ်ႈတၢင်းပိူင်ပႆၸႂ်ၼႆလႄႈ ၸၢႆးၶႂ်ႈထၢမ်တွင်းတူၺ်း ဢၵျၢင်ႉဢၵႄႈ ဢွၼ်ၶမ်းလဵၵ်းသႅင်ၼၢင်း။ ဢေႃႈ ႁၢင်ႈၶမ်းၼွင်ႉဢိူၺ်း ပီႈပီႈမႆႈဢုၵ်ႉဢဝ် ၶူဝ်းၼွင်ႉၵဝ်ႇၵဝ်ႇၼႆၵေႃႈ ၸၢႆးပီႈတေသမ်ႉႁႃၸိုဝ်ႈငိုၼ်းဢွၼ် သေသိုဝ်ႉသုၵ်းပၼ် ၼွင်ႉႁၢင်ႈၶမ်း ယႃႇပေၸိၵူဝ်တၼ်ၼႃႇပီႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်တိူင်းပၢင်ႇ လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်ႉ တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပီႇၸေႇ ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတၢင်းၼႆႉဢေႃႈ တူၺ်းတၢင်းၼႆႉဢေႃႈ ၼဵၵ်းတိတ်းတၢမ်းယဝ်ႉၶႃႈ။ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၵူႈမိူဝ်ႈၵူႈဝၼ်းဢေႃႈ။ ယူႇတၢင်းၼႆႉ တေၵႂႃႇပုၵ်ႉၸေႃႇလႆႈတီႈလႂ်ၶႃႈ၊ ယူႇတၢင်းၼၼ်ႉ တေပုၵ်ႉၸေႃႇတီႈလႂ်လီဢေႃႈ။ တိုၵ်ႉထွမ်ႇယူႇတၢင်းၼႆႉၶႃႈ၊ ယူႇလၢႆလၢႆ မၼ်းမွတ်ႇပႅတ်ႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်း ၶၢဝ်ႇပွတ်းၸေးလေးပၢၼ်ၵဝ်ႇၶႃႈ။ မိူဝ်ႈၶၢဝ်းၽုၺ်ႇၵႂၢမ်းၵေႃႈလႆႈ၊ ဢမ်ႇၼၼ်ၵေႃႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈ။ 5 မိၼိတ်ႉ 10 မိၼိတ်ႉ လႅတ်ႇလၢႆႈ ၶိင်ႇၼႃႇလီႇၵွင်ႈ မွင်ယၢမ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပုၵ်ႉၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈၼေႃႈ ပေႃးၸေးလေး လႆႈၶႃႈ။ တေၸဵဝ်းၼႅတ်ႈၶိုင်ပွင်ပၼ် ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈၼပ်ႉယမ်ပုၵ်ႉၸေႃႇၵူဝ်းၵွႆႇၶွင်တႄႉတႄႉ လႄႈ လႆႈပၢတ်ႇလႆႈၽိတ်းပၢင်း ပုၵ်ႉၸေႃႇၶွင်တႄႉတႄႉ မႃးၵူဝ်းၵွႆႇတႆႈ သၼ်ႇတႃႇၵၢင်ၸႂ် ၶႂ်ႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူၵ်း ၶႂ်ႈတွၼ်း ပုၼ်ႈၽွၼ်း သၢႆမႁႃႇမဵတ်ႉတႃႇယႂ်ႇလူင် တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶွင်ၶူးဝႃးဢႃႇၸရိယႃႇၸဝ်ႈႁဝ်းၶႃႈ သရီသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶွင်သုင်းသွင်ႇ လၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ်ပွတ်းၸေးလေးပၢၼ်ၵဝ်ႇ ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင် တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႇၵၢမ်ႇ ၸတႃႇဝႃႇသၼႃႇထိုၵ်ႈ ၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈၽိတ်းပၢင်း ပုၵ်ႉၸေႃႇၶွင်တႄႉတႄႉ မႃးၵူဝ်းၵွႆႇ ၽႆးၸပ်းတဵၼ်းတႆႈ လႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းသဵၼ်ႈတၢင်းသၢႆမႁႃႇမဵတ်ႉတႃႇ လႆႈမျႃႉလႆႈထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၽွၼ်းလီလႆႈၶိတ်းတူၵ်းထိုင် ၸုပ်ႈလုၵ်ႈၸုပ်ႈလၢၼ် ၵႂႃႇဝၼ်းတႃႇမိူဝ်းၼႃႈ။ ဢၵျူဝ်းၼမ်ႉတွၼ်းၽွၼ်းလီႁဝ်းၶႃႈ တၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ ပဵၼ်ၼင်ႇၼႆၶႃႈၼေႃႈ။ ၸူမ်းသိူဝ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ၸၼေႇ ဝၼ်းသဝ် တီႈ 1 တႄႇငဝ်ႈၶဝ်ႈၼႂ်း လိူၼ်ႁူၺ်ႈတီႈ 11 ၶွင်ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃးပဵၼ်လိူၼ် 12 မႂ်ႇၶိုၼ်ႈ 11 ၶမ်ႈ။ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ပဵၼ်ဝၼ်းမၼ်ႈဝၼ်းၵိုမ်း လိူဝ်လိူဝ်မိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 12 ဢေႃႈ ၵေႃႈပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈ ႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ။ ၶၢဝ်ႇၵူၼ်းဝၼ်းဢၢင်ႇၵႃႇ လူးပေႃးၸေးလေး တေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၸွင်ႇတေလႆႈ တေသိုဝ်ႉသႅင်သိုဝ်ႉၶမ်း သိုဝ်ႉလူတ်ႉလႃးၵႃးၶီႇ သိုဝ်ႉတီႈလိၼ်တီႈႁိူၼ်းတီႈယေး ၸွင်ႇလႆႈႁိုဝ်။ ဢမ်ႇပဵၼ်သင်ၶႃႈ ယႃႇပေၵႂႃႇသိုဝ်ႉၺႃးဝၼ်းဢၢင်ႇၵႃႇ ဝၼ်းၵၢၼ်ၵႃႈၼၼ်ႉၵူၺ်း။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉမီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ဢဵၼ်ဢၼ်တီႈတေၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵွႆႇ ၽႆးၸပ်းတဵၼ်းတႆႈ ၼႂ်းဝၼ်းလိူၼ် 12 မူၼ်း ပွၵ်ႈတႃႇႁူဝ်ဝၼ်းပုတ်ႉတီႈ 5 ၼႂ်းလိူၼ်ႁူၺ်ႈတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 12 မႂ်ႇ ၶိုၼ်ႈ 15 ၶမ်ႈ လိူၼ် 12 မူၼ်း လိူၼ်မူၼ်း ႁူၺ်ႈလိုၼ်းသုတ်း လိူၼ်မူၼ်း ႁူၺ်ႈသုင်သုတ်းၶႃႈ။ ပၢႆဢမ်ႇပေႃး ပီၼႆႉ လိူၼ် 12 မူၼ်း ပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈႁူပ်ႉထူပ်းၺႃး ပွၵ်ႈတႃႇႁူဝ်ဝၼ်းပုတ်ႉၼႆလႄႈ ၽြႃးပဵၼ်ၸဝ်ႈ ၸိုဝ်ႈဝႃႈ ဢရႁၼ်ႇတႃႇ ဢရႁၼ်ႇတႃႇ ၸိုဝ်ႈဝႃႈ ဢုပၵုတ်ႈ သၢႆႁႄႉသၢႆၵင်ႈ လွင်ႈၽေးၶဵၼ်ဢၼ်ႇတရႄႇမဝ်ၵႃး သၢႆထွတ်ႈသၢႆမျၢတ်ႈ သၢႆၸူၵ်ႈသၢႆလၢပ်ႈ သၢႆတၢင်းမၢၵ်ႈတၢင်းမီး ၸဝ်ႈႁဝ်းၶႃႈ တေၵျွႃႉမႃး ၵျွတ်ႈမႃး မျႃႉမႃးထွၵ်ႈ မျွၵ်ႈပၼ် ၽူႈလႂ်ၵၢဝ်ႇထိုင် ၼႃႇမၸိုဝ်ႈသဵင် ၼပ်ႉယမ်ၵူဝ်းၵွႆႇ တေႃႇၵုင်ႇၵူၼ်းမုၼ်ငဝ်း ၽြႃးပဵၼ်ၸဝ်ႈ ၸိုဝ်ႈဢုပၵုတ်ႈ ဢရႁၼ်ႇတႃႇ ၸဝ်ႈႁဝ်းၶႃႈ တေၵျွႃႉမႃး ၼႂ်းဝၼ်းလိူၼ် 12 မူၼ်းၶႃႈ။ ဝၼ်းၼၼ်ႉ ႁဝ်းတႆႈဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉ ဢူၼ်ႈဢူၼ်ႈဢွၼ်ႇဢွၼ်ႇ ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ဢမ်ႇၸိုၼ်ႈဢမ်ႇသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဢမ်ႇမီးၸႂ်တၢင်းႁတ်းႁၢၼ် ပွင်ၼႃႈၵၢၼ်ၼႃႈႁိူၼ်း ဢမ်ႇၶိုၼ်ႈယႂ်ႇတူဝ်ႈတွၼ်း ၸႃႉၸိူဝ်းၼႆႉ ၵွပ်ႈပိူဝ်ႈထိုင်ၽွင်းယၢမ်း ၵၢမ်ႇၸတႃႇဝႃႇသၼႃႇႁဝ်း တိုၵ်ႉတူၵ်းတၢင်းယုပ်ႈယွမ်း ၽူဝ်မီးဢဵၼ်မီးႁႅင်း ဢွၼ်ႁူဝ်ထူဝ်းၼႃႈ ၼႃႈႁိူၼ်းတႃယေးမေး ဢမ်ႇမီးဢဵၼ်ႁႅင်း တႃႇတီႈတေလူလွမ်လုမ်းလႃး ႁိူၼ်းယေးပီႈၸေး လုၵ်ႈလၢင်းလုၵ်ႈလၢၼ်ၵႂႃႇၼႃႈ ၸႃႉၸိူဝ်းၼႆႉ မၼ်းထိုင်ၽွင်းယၢမ်း ၵၢမ်ႇၸတႃႇဝႃႇသၼႃႇႁဝ်း ဢူၼ်ႈပိူဝ်ႉၶႃႈ။ မွင်ၵေႃႉ လုၵ်ႈလၢင်းလုၵ်ႈလၢၼ် ယၢမ်ႈတိုဝ်ႉတၼ်း ယၢမ်ႈဢၵျၢင်ႉယွၵ်းမႃး ဢၵျၢင်ႉယွၵ်းမႃးတိုဝ်ႉတၼ်း ၸႃႉၸိူဝ်းၼႆႉ လိူၼ်မႂ်ႇလိူၼ်မူၼ်း ပိူၼ်ႈထိုင်လႄႇၵၼ်ပုၵ်ႉၸေႃႇ တဵၼ်းမႃးၵူဝ်းၵွႆႇ ၽႆးၸပ်းတဵၼ်းတႆႈ လႆႈၵူမ်ႈၵွမ်ႈၼွမ်းဝႆႈ လႆႈဝႆႈၽြႃး လႆႈၼင်ႈၵမ်ႇမထၢၼ်း ၵျူဝ်းၸႃးသူးတွင်း တိူင်ႇၼင်ႇႁိုဝ် ၵၢမ်ႇၸႃႇတႃႇၸၢတ်ႈပၢၼ်ၵူၼ်း တေလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီမၢၵ်ႈမီး တေလႆႈမီးဢဵၼ်ႁႅင်း ၵႅၼ်ႇၶႅင်လူင်ႉလႅၼ်ႇ တၢင်းပိင်ႇၺႃႇ တၢင်းႁူႉတၢင်းမေႃ တၢင်းႁတ်းႁၢၼ် ၵႂႃႇဝၼ်းတႃႇမိူဝ်းၼႃႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈၵၢတ်ႇလႆႈၵျႃႉၶႃႈ။ ပေႃးၸိူင်ႉၼင်ႇၼၼ် လိူၼ် 12 မူၼ်း ဢၼ်ဝႃႈၼၼ်ႉ 1 ပီမီးၼိုင်ႈပွၵ်ႈၵႃႈၼၼ်ႉၵူၺ်း။ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈၵူဝ်းၵႆႇ ၽႆးၸပ်းတဵၼ်းတႆႈ တႃႇတီႈတေလႆႈၵႄႈလိတ်ႈၵႄႈၶႆ မူၼ်ႉမႄးယုၵ်ႉယွင်ႈ သၽႃႇဝၼႂ်းၸၢတ်ႈပၢၼ်ၵူၼ်း ၼင်ႇႁိုဝ်ႁဝ်းၶႃႈတေလႆႈသိူဝ်းလူၼ်ႉမူၼ်ႈပျေႃႇ ၼင်ႇႁိုဝ်ႁဝ်းတေလႆႈၵျေႃႉ တၢင်းၵိၼ်တၢင်းယမ်ႉ တၢင်းၵႂႃႇတၢင်းဝႆႉ တၢင်းၼုင်ႈတၢင်းဝႆ တၢင်းၵႂႃႇတၢင်းပႆၵေႃႈယဝ်ႉ ၼႂ်းၸၢတ်ႈပၢၼ်ၵူၼ်းၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ၸူဝ်းၵၼ်ပုၵ်ႈၸေႃႇၵူဝ်းၵႆႇ တႆႈၵူမ်ႈၵွမ်ႈၼွမ်းဝႆႈ သၼ်ႇတႃႉၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈတူဝ်ႈၶႂ်ႈတွၼ်း ပုၼ်ႈၽွၼ်းတီႈလီလီ သူးတွင်းတိူင်ႇဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းမၼ်းဝၼ်းၵိုမ်းၶႃႈ။ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းၼင်ႇသၢင်ႈပွင် ၼႂ်းဝၼ်းၸၼေႇ ဝၼ်းသဝ် တီႈ 1 လိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး 12 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ မိူဝ်ႈၼႆႉတႄႉ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃးဢမ်ႇလီ ၵျူဝ်းၸႃးတေၸႃႉ သွင်ႇၼမ်ႉၼႃး ထွင်ႇၼမ်ႉၼႃး တေၸႃႉႁႅၵ်ႈ ထႆၼႃးသွမ်ႈၼႃး လီငိူင်ႉဝႄႈ။ ဢမ်ႇလီၵႂႃႇတႃႇၽၢႆႇတၢင်းၸွမ်း ဢဝ်ငိုၼ်းၶမ်း ဢုတ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ မၼ်းမူၺ်ႉ။ ၼႂ်းဝၼ်းမိူဝ်ႈၼႆႉ ၽီၵိၼ်ၽီ ဢမ်ႇလီတေၸႃႉမီးမႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းလႃးလႃး တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ်ၵေႃႈ ပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ ၸႃႉၸိူဝ်းၼႆႉ လီငိူင်ႉဝႄႈဢေႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈၶႅမ်ႉလီတွၼ်းၼႃႈ သိုဝ်ႉသတ်းလဵင်ႉၵေႃႈ လႆႈလီၼႃႇ ၵွပ်ႈပိူဝ်ႈပဵၼ်ဝၼ်းလီ ၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်သူၽေးၶဵၼ် ယႃႉတဝ်ၵဝ်းတေႃႇတၢင်း တေၸႃႉႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈၶွင်ႁဝ်းၵႂႃႇလႄႈ ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈ 25 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူၶႃႈ။ ပၢႆဢမ်ႇပေႃး ယုၵ်ႉ ၸိုဝ်ႈဝႃႈ သိၵ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇပွင်ဝႃႈ ၶၢႆႉတီႈယူႇတီႈၵိၼ်ၼႄႇ ၶပ်ႉၶူဝ်းၵုၼ်ႇမႂ်ႇၼႄႇ။ ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၼေႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃးၶႃႈ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ်ဢေႃႈ ၶႅမ်ႉၼႃႇၶႃႈ လွင်ႈယွတ်ႈလွင်ႈဝႂ်မိူဝ်ႈၼႆႉ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်း ၶႅမ်ႉလီၼႃႇၶႃႈ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈပႃး တေမၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း။ ၼႂ်းဝၼ်းမိူဝ်ႈၼႆႉ သူးတွင်းတိူင်ႇတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ လႆႈလီၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ဢွၵ်ႇ မွၵ်ႇလၢတ်ႈပိုတ်ႇၽုၺ်ႇ ၸိုဝ်ႈၶူဝ်းၵုၼ်ႇၵေႃႈ ၶႅမ်ႉၼႃႇ မိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇထၢင်ႇသဝ်း ဝဵင်းၵဵင်းမႆႇ ဢဵၼ်ဢၼ်တီႈတေၶႂ်ႈၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ ၶႂ်ႈလႆႈၶွင်တႄႉတႄႉ ၶႂ်ႈပုၵ်ႈၸေႃႇၶွင်တႄႉတႄႉ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ် ႁႂ်ႈၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႈၸေႃႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၽြႃးယၢမ်းလူႇၽြႃးႁေပွၵ်ႈ ၼႂ်းႁိူၼ်းမီးၽြႃး တႃႇတီႈတေၵူဝ်းၵႆႇ ဢူဝ်ႈ ၶႂ်ႈသၢင်ႈ ၶႂ်ႈလူႇၽြႃးပဵၼ်ၸဝ်ႈ ၶႂ်ႈလူႇသၢင်ႈၵၢၼ်း ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5 ဢဵၼ်ႁႅင်းပဵၼ်လႆႈၵႃႈႁိုဝ် တၢင်းသတ်ႉထႃႇ ၸေႇတၼႃႇၸိူမ်းလႆႈၵႃႈႁိုဝ်ၼၼ်ႉၵေႃႈ ၵႂႃႇလိူၵ်ႈယူၺ်းတူၺ်းဢဝ် တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5 ၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း တီႈသႅင်ႇ ႁိမ်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး တီႈသႅင်ႇမႃးလႆးသမုၼ်ၽႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈၼႃႈ တီႈၵဝ်ႇၼၼ်ႉ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ၵႂႃႇတီႈမႂ်ႇၵေႃႈ ပေႃးလူင်းလွႆဢိၼ်းထၼူၼ်းမႃး တေမႃးၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ဢၼ်ဢွၼ်တၢင်းသုတ်းၼၼ်ႉၵေႃႈ ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းဝၢၼ်ႈၶူင်ႇပဝ်ႇၼိူဝ် ၵႂႃႇ ပေႃးၺႃးထိုင် ၼႃႈဝတ်ႉၵျွင်းၶူင်ႇပဝ်ႇၼိူဝ်ယဝ်ႉၵေႃႈ တေမီးယူႇႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ႇပဝ်ႇၼိူဝ်ၼၼ်ႉ ၸိုဝ်ႈဝႃႈ လၢၼ်ႉသီတႃၽွၼ်း ၶွင်မႄႈတိမ်ၶႃႈ။ ဝၢႆႇၼႃႈၵႂႃႇတၢင်းဢွၵ်ႇ သႅင်ႇပိူၼ်ႈယူႇၽၢႆႇၶႂႃမိုဝ်း ပုၵ်ႉၸွတ်ႇတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႈတၢင်းႁွတ်ႈ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၼ်ႉတၢင်းတႂ်ႈ ႁူင်းယႃသႄႉယုင်ႈ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႉၸွတ်ႇလႆႈ ၼႂ်းဝဵင်းမႄႈၸႅမ်ႇဢေႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ ပုၵ်ႉၸွတ်ႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးမိူဝ်ႈလဵဝ်ၼႆႉ ယဵပ်ႇယၢင်ႈၶဝ်ႈမႃးၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃးယဝ်ႉၼႆလႄႈ ၼႂ်းၽွင်းယၢမ်းပီသႃႇသၼႃႇ 2568 ဝႃႇၼႆႉ တၢင်းၽူႈဢုပ်ႉပိူင်ႇဝၢၼ်ႈမိူင်း ၽၢႆႇၵူၼ်းလမ် ပိူၼ်ႈၵေႃႈတေၶိုင်ပွင် လွင်ႈႁူင်းပွႆႇသဵင်ၵၼ်ၼႆလႄႈ ပေႃးဝၢႆးသေ ပီသႃႇသၼႃႇ 2568 ဝႃႇၵႂႃႇ မွင်တီႈမွင်တၢင်းႁူင်းပွႆႇသဵင် ႁဝ်းၶႃႈၵေႃႈတေၶၢႆႉလႅင်းမၼ်း မွင်တီႈမွင်တၢင်းၸိူဝ်းၸႃႉ ပိူၼ်ႈတေပိၵ်ႉလႅင်း ႁဝ်းၵေႃႈတေလႆႈၶၢႆႉၵႂႃႇယူႇတီႈလႅင်းမႂ်ႇ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ တၢင်းလႂ် ပေႃးဝၢႆးသေမၼ်းသုတ်းသဵင်ႈပီ 2568 ၼႆႉယဝ်ႉၼႆၵေႃႈ ဢႃႇၵူဝ်းတွင်ႈထၢမ်တီႈမၢႆၽူင်းၶၢဝ် ပေႃႈၸေးလေးၵေႃႈလႆႈ ပွင်ႇၸႅင်ႈလႅင်းပၼ်လႆႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၼင်ႇႁိုဝ်တေဢမ်ႇလႆႈၵၢတ်ႇလႆႈၵျႃႇ ၶႅၼ်းတေႃႈ ဢႃႇၵူဝ်းယႂ်ႇယႂ်ႇၼမ်ၼမ် ၵူတ်းၼဵၵ်းတိတ်းတၢမ်းဝႆႉ တၢင်းလႅင်း ယူႇထုပ်ႉၵေႃႈလႆႈ ၾဵတ်ႉပုၵ်ႉၵေႃႈလႆႈ ၾဵတ်ႉပုၵ်ႉ တႆးထႆး 198 ၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈယူႇထုပ်ႉၵေႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈတေလႅၵ်ႈလၢႆႈ ၵဵဝ်ႇလူၺ်ႈၵၢၼ်ဢုပ်ႉပိူင်ႇ ၵဵဝ်ႇလူၺ်ႈၵၢၼ်ၶိုင်ပွင် ၵၢၼ်ပွႆႇသဵင် ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ တၢင်းၼႆႉတေထွမ်ႇလႆႈတၢင်းလႂ်ၶႃႈ တၢင်းၼၼ်ႉတေထွမ်ႇတၢင်းလႂ်လီဢေႃႈ လႆႈၶႃႈ။ ၵူၺ်းၼႃႇဝႃႈ ပေႃးမီးၽူင်းၵေႃႉႁူၺ်ႇႁူၺ်ႇၵေႃႈ ၼဵၵ်းတိတ်းတၢမ်းဝႆႉလႃႈ။ ၵူၺ်းၼႃႇဝႃႈ ပေႃးယွၼ်းပဵၼ်တႆးၵေႃႉ မိူဝ်ႈလဵဝ်မၼ်းႁပ်ႉၶဝ်ႈမႃးဢမ်ႇလႆႈဢႃႈ မၼ်းတဵမ်ပိၵ်ႉဢႃႈ။ ဢဝ်ၵေႃႉမႂ်ႇၶဝ်ႈမႃး ၽိုတ်ႉဢဝ်ၵေႃႉၵဝ်ႇဢွၵ်ႇ ၵမ်းၵေႃႈ ၸႂ်လဵၵ်ႉၶေႃးၶူမ်ထႅင်ႈ။ ဢမ်ႇၶႂ်ႈႁႂ်ႈပီႈၼွင်ႉတႆးႁဝ်း ၸႂ်လဵၵ်ႉၶေႃးၶူမ်ၶႃႈ။ ႁဝ်းၶႃႈႁႂ်ႈပီႈၼွင်ႉတႆး လႆႈမီးသႅင်ၾႆး ပိင်ႇၺႃႇတၢင်းႁူႉတၢင်းမေႃ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်မေႃငိူင်ႉဝႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်းၸႃႉႁဝ်းၶႃႈ ပီႈၼွင်ႉတႆး ဢမ်ႇသီႇၵေႇသေႇၼေႇယႃႉတဝ်ႇၵဝ်း ဢမ်ႇပေႉၵိၼ်ၵၼ် ဢမ်ႇဢဝ်တၢင်းငိူဝ်ႈမႃးပျႃးၼႄပၼ်ၵူၼ်း ဢမ်ႇယႃႉတၢင်းၼမ်သေလႄႈ ၼင်ႇႁိုဝ်တၢင်းငိူဝ်ႈတေဢေႇ တၢင်းတႄႇၼၼ်ႉတေၸဵဝ်းဢွင်ႇပွင်ဝႃႈ ၼင်ႇႁိုဝ် ၼမ်ႉတေလႆ ၾႆးတေႁိူဝ်ႈ တၢင်းငိူဝ်ႈတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ တေၸွႆႈႁႂ်ႈပီႈၼွင်ႉတႆး မေႃသိုပ်ႇသၢႆသႂ် ၸိူဝ်ႉၶိူဝ်းဢသၢၵ်ႈ သၢႆၸႂ်ၸိူဝ်ႉၶိူဝ်း ၸိုဝ်ႈၶိူဝ်းၶွင်ပေႃႈၶွင်မႄႈ ၵႂႃႇဝၼ်းတႃႇမိူဝ်းၼႃႈ ၸေႇတၼႃႇပဵၼ်ၼင်ႇၼႆၶႃႈ။ ဢမ်ႇလႆႈထၢင်ႇလဵၵ်ႉထိူမ်လူင် ဢမ်ႇလႆႈသမ်ႇ ဢမ်ႇလႆႈၵျႂႃႇ တေႃႇၸဝ်ႈလႂ်ပႃးလႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်ဢေႃႈ ပုၵ်ႉၸေႃႇလႆႈ ၼႂ်းဝဵင်းၶုၼ်ယူမ် တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆး ၼႃႈၵျွင်းဝတ်ႉၵမ်ႉၵေႃႉ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈသွမ်ႈမႄးၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇပုၵ်ႉၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်း ဝၢၼ်ႈလၵ်းထႆး မွၵ်ႇၸမ်ပေႇ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ။ ပီႈၼွင်ႉမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ လိူၼ်မူၼ်းၼႆႉ တိုၼ်းၵၢတ်ႇၵျၢဝ်း ပေႃႈၸေးလေး ဢလူဝ်း မိူဝ်ႈဢွၼ်တၢင်း လႆႈပုၵ်ႉၸေႃႇၵူဝ်းၵႆႇတႆႈ ပေႃႈၸေးလေး ယူႇလႄႈပဵၼ်တီႈၵၼ်တေႃးတေႃးလႃႈ ၶီႈလႄႈပဵၼ်ၵွၼ်ႇၶႃႈ။ ၵၢတ်ႇၵၢတ်ႇၵျႃႇၵျႃႇ တႃႇႁဝ်းတေမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးလႆႈၵိၼ်လိူင်ႇလူႇလိူင်ႇ မီးမိူၼ်ၼင်ႇပိူၼ်ႈ တေႃႇပေႃးလႆႈၵူဝ်းၵႆႇတႆႈမႃးလႆႈ 6 ပီပၢႆၼႆႉ ႁိူၼ်းမီးဢဝ်ဝႃႈ ၵႃးမီးဢဝ်ဝႃႈ ပေႃႈၸေးလေး ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉမႄႈလိမ်းမႄႈတႅင် မိူဝ်ႈလဵဝ် ပုၵ်ႉၸေႃႇၵူဝ်းၵႆႇတႆႈ ၸမ်ဢိတ်းၼိုင်ႈၶႃႈ ၶွင်တႄႉတႄႉ ၵႂႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃးပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ တီႈမႄႈၼႃႉၼႆႉ မႃးတီႈမႄႈၼႃႉၼႆႉၶႃႈၼေႃႈ တီႈမိူင်းငၢႆးၼႆႉ ၽႃႇသထုပ်ႇမိူင်းငၢႆးၼႆႉ မီးႁဵတ်းတီႈဢဝ်ၶႃႈၼႃႇ ၵႂႃႇလႆႈတီႈလဵဝ်ၵူၺ်း တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈ ၶွင်တႄႉတႄႉ တီႈၼၼ်ႈတီႈလဵဝ်ၶႃႈၼေႃႈ။ ဢူဝ်ႈ တေလဵင်ႉၸဝ်ႈတီႈၸဝ်ႈတၢင်းလႆႈဝၼ်းလႂ် ပေႃးၸေးလေး တေတေႃႉဢဝ်ငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ႇငိုၼ်း တေသိုဝ်ႉလူတ်ႉလႃးၵႃးၶီႇ ဝၼ်းႁူဝ်ၶဝ်ႈဝၼ်းလႂ်လီၶႃႈ။ ၵမ်းၵွၼ်ႇၼေႃႈ တေမႃးသပ်းလႅင်းၼႄပၼ်ၶႃႈ။ လိုဝ်ႈၵႅပ်ႉၼိုင်ႈၶႃႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ ပေႃႈၸေးလေး။ ဝႃႈႁိုဝ်လႃႇလုၵ်ႈ။ ဢေႃႈ ဢၼ်ၶႃႈဝႃႈ ၶႂ်ႈလႆႈၵႃးထႅင်ႈလမ်းဢေႃႈ ပေႃႈၸေးလေး ဝၼ်းလႂ်လီဢမ်ႇႁူႉၶႃႈၼေႃႈ။ ဢူဝ်ႈ ပေႃႈလဵင်ႉၵိူတ်ႇဝၼ်းသင်လႃႇလုၵ်ႈ။ ၶႃႈၵိူတ်ႇဝၼ်းၽတ်းဢေႃႈ။ ၸႃႉ သပ်ႉပတေး ဝၼ်းၽတ်းၼေႃႈ။ မႄႈႁဝ်းလူး။ ဢၼ်ၵူၼ်းယိင်းပဵၼ်ဝၼ်းပုတ်ႉဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈၼေႃႈ။ မီး ဢေႃႈၶႃႈ ဝၼ်းထီႉ 1 ဝၼ်းထီႉ 3 ဝၼ်းထီႉ 5 ဝၼ်းထီႉ 6 လႆႈလီၼႃႇ။ ဢေႃႈၶႃႈ ဢၼ်တႄႇၸဝ်ႈၶွင်လူတ်ႉၼၼ်ႉ တီႈပိူၼ်ႈပဵၼ်ၸဝ်ႈၶွင်ၶဝ်ဝႃႈ ႁႂ်ႈၵႂႃႇဢဝ်ဝၼ်းထီႉ 2 ၼႆဝႃႇ။ ဝၼ်းထီႉ 2 ဝၼ်းထီႉ 2 မၼ်းပႆႇတဵမ်ထူၼ်ႈလီလုၵ်ႈၼေႃႈ။ ဢေႃႈ ၶဝ်မႃးဝၼ်းထီႉ 1 ဝႆႉတီႈ တီႈယွင်လႆႈၵေႃႈ လႆႈၶႃႈ ဢေႃႈ လႆႈၶႃႈၼေႃႈ။ ဢေႃႈ ယဝ်ႉဝၼ်းလီ ဢဝ်ၸွင်ႇၵွႆႈဢဝ်ၶဝ်ႈၼေႃႈ။ ၼႆႉလႆႈလမ်းထီႉ 2 ဢဝ်ၼႄႇ။ ဢေႃႈၶႃႈ လႆႈလမ်းထီႉ 2 ၶႃႈ ပေႃႈၸေးလေး တင်ႈတႄႇၶၢဝ်းၵေႃႈတႆႈ ၵဵၼ်း ပေႃႈၸေးလေးမႃးသွင်ၶၢဝ်းတၢင်း 2 ပီၼႆႉ လႆႈလူတ်ႉသွင်လမ်း ယဝ်ႉၵေႃႈ လႆႈတီႈလိၼ်ပႃးထႅင်ႈဢေႃႈ။ မိူဝ်ႈဢွၼ်တၢင်းပဵၼ်ၼင်ႇႁိုဝ်လႃႇ မိူဝ်ႈပႆႇလႆႈၵူဝ်းၵႆႇတႆႈ။ မိူဝ်ႈဢွၼ်တၢင်းၼႆႉ မၼ်း ၼႃႈၵၢၼ်ၵေႃႈ ဢမ်ႇပေႃးလီၶႃႈ ပေႃႈ။ မၼ်း ၸႂ်ၼၼ်ႉၵေႃႈ ၶႂ်ႈလေႃးလႄး မၼ်း ၶႂ်ႈၵႂႃႇတၢင်းတႂ်ႈမိူင်းၼိူဝ် ႁဵတ်းၼႆတီႈၼႆႈၵေႃႈ ၸႂ်ပိဝ်ၼေႃႈ ၸႂ်ဢမ်ႇၼိမ် ဢမ်ႇၵိုမ်းၼေႃႈ။ ၵၢၼ်ၵေႃႈ ဢမ်ႇၼိမ် သဝ်းယင်။ မိူဝ်ႈလဵဝ်လႄႈ ၼိမ်သဝ်းဢႃႈၼေႃႈ။ ဢေႃႈၶႃႈ ပေႃႈ။ ႁႂ်ႈလႆႈၸၢင်ႈၸႂ်ၸိမ်ႇ ႁဵတ်းႁိူၼ်းၼႃႇၶႃႈ ပေႃႈ။ လူဝ်ႇ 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 ၶႅမ်ႉၼႃႇ ၶတ်းၸႂ် တၢင်းၽူဝ်တၢင်းမေးၼႃႇ ၸွႆႈၵၼ်ႁဵတ်းတၢင်းသၢင်ႈ ၵေႃႈလႆႈဢႃႈၶႃႈ။ ဢေႃႈၶႃႈ။ ၵူႈပွၵ်ႈ လုၵ်ႈၶဝ်ၵႂႃႇပုၵ်ႉၸေႃႇတီႈလႂ်လႃႇ။ ပုၵ်ႉၸေႃႇတီႈ သိင်ႇၶယႃး သိင်ႇၵိူဝ်း မႅၼ်ႈၼႃႉၼႆႉဢေႃႈ။ ဢေႃႈ မိူဝ်ႈလဵဝ်တီႈၼႆႈၼေႃႈ။ ဢေႃႈၶႃႈ။ လႆႈ လႆႈ ယိၼ်းလီၸူမ်းၸွမ်းၼႃႇလုၵ်ႈ ႁႂ်ႈယူႇလီၵိၼ်ဝၢၼ် ဢႃႇၵၢတ်ႇၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း မႂ်ႇသုင်လုၵ်ႈ။ ၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ ၶႃႈၶႂ်ႈထၢမ်မႃး ၶႃႈၶႂ်ႈဢဝ်လူတ်ႉၼႆ။ ဢေႃႈၶႃႈ မႄႈလဵင်ႉၵိူတ်ႇဝၼ်းသင်လႃႇ။ ဢေႃႈ ယင်း ၽူဝ်မၼ်းပဵၼ်ၵူၼ်းဝၼ်းၽတ်း မေးမၼ်းပဵၼ်ၵူၼ်းဝၼ်းသဝ်ၼႆၶႃႈဢေႃႈ။ ၽတ်းလႄႈသဝ် ဢဝ်သင်ၶႄႇၼႆ ၵႃးယႂ်ႇၶႃႈ။ ဢဝ်ၵႃးယႂ်ႇၶႃႈ။ ဢဝ်ၵႃးယႂ်ႇ ၸႂ်ႉသီၶၢဝ် ၸႂ်ႉသီမူၼ်ႇ မူၼ်ႇၼုမ်ႇၼႃႇ။ ဢေႃႈၶႃႈ ဢေႃႈၶႃႈ တႄႉလုၵ်ႈၶဝ်ၵေႃႈပဵၼ်ၵူၼ်းဝၼ်းသဝ်မိူၼ်ၵၼ်ၶႃႈၼႃႇ။ လႆႈလီၶႃႈ သီၶၢဝ်ၼႆႉ သီမူၼ်ႇ ဢဝ်သီၶၢဝ်လႆႈၶႃႈၼေႃႈ။ သီၶၢဝ်လႆႈ သီမူၼ်ႇလႆႈ မူၼ်ႇၼုမ်ႇမူၼ်ႇထဝ်ႈလႆႈလီၼေႃႈ။ ဢေႃႈၶႃႈ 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 ယိၼ်းလီယိၼ်းၸူမ်းၶႃႈ။ သိုဝ်ႉဝၼ်းထီႉ 3 ဝၼ်းထီႉ 3 လႆႈၼေႃႈ ဝၼ်းထီႉ 1 ဝၼ်းထီႉ 3 ဝၼ်းထီႉ 5 ဝၼ်းထီႉ 6 ၼေႃႈ။ ဢေႃႈ ထီႉ 3 ထီႉ 5 ထီႉ 6 ၼႆၶႃႈၼေႃႈ။ ထီႉ 5 ထီႉ 6 ထီႉ 7 လႆႈသဵင်ႈၶႃႈ ဝၼ်းထုၼ်း ဝၼ်းထီႉ 7 ပဵၼ်ဝၼ်းႁူဝ်ၶဝ်ႈၼႃႇ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်လႃႇၼႆႉ။ ဢေႃႈ ယူႇၼႂ်းၵဵင်းမႆႇၼႆႉဢေႃႈ။ ယူႇၵဵင်းမႆႇ ပုၵ်ႉၸေႃႇတဵၼ်းတီႈလႂ်လႃႇ။ ဢေႃႈ ပႆပုၵ်ႉၸေႃႇတီႈ ဢီႈသင်ၵေႃႈ တီႈၵႆႈၼႆႉ ၵႆႈၼမ်ႉပိင်းၼႆႉဢေႃႈ။ တီႈလႂ်။ ပိူၼ်ႈႁွင်ႉဝႃႈ တီႈဝဵင်းၵုင်းၵၢမ်းၼႆႉ။ ဢေႃႈ ဢေႃႈ မႅၼ်ႈၼႃႇၶႃႈ တီႈဝဵင်းၵုင်းၵၢမ်းၼၼ်ႉၶႃႈ။ ၸႃႇတီႈမိူင်းလႂ်လႃႇၼႆႉ။ ဢေႃႈ ယူႇလႃႈသဵဝ်ႈၶႃႈဢေႃႈ။ ပီႈၼွင်ႉလႃႈသဵဝ်ႈၼေႃႈ။ ဢေႃႈၶႃႈ။ ၽဵဝ်ႈငိုၼ်းၽဵဝ်ႈၶမ်းလႆႈၼမ်ၼမ်ၼႃႇ။ ဢေႃႈၶႃႈ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ ပေႃႈၸေးလေးၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈ ၸေးလေး ပေႃႈၸေးလေး ပၢၼ်ၵဝ်ႇယွင်ၸႂ်ၶႃႈ။ ၸႂ်ႈယဝ်ႉ လုၵ်ႈဝႃႈႁိုဝ်ၶႃႈဢေႃႈ။ ဢေႃႈ ဢဝ်ယွင်ပေႃးတၼ်းၶႃႈ တေႃႈလဵဝ်။ လႆႈ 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 ဢုပ်ႇလႆႈလုၵ်ႈ ဝႃႈႁိုဝ်လုၵ်ႈ။ ဢေႃႈ ၶႃႈ ၶႃႈဝႃႈ ၶႂ်ႈပေႃးတူၺ်းပၼ်ၶႃႈ ၶႂ်ႈပိုတ်ႇလၢၼ်ႉ ဝၼ်းလႂ်တေလႅပ်ႈတေလီၶႃႈၼႆၶႃႈ။ လုၵ်ႈၵိူတ်ႇဝၼ်းသင်ၶႃႈလႃႇ။ ၵူၼ်းဝၼ်းလုၵ်ႈဝၼ်းသင်။ လုၵ်ႈဝၼ်းသုၵ်းၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းၼေႃႈ။ ဢေႃႈ တူၺ်းၽုၺ်ႇ တူၺ်းၽုၺ်ႇလွင်ႈသင်ၶႃႈလႃႇ။ တေပိုတ်ႇလၢၼ်ႉၶၢႆၶွင်တႆးၼႆၶႃႈဢေႃႈ။ ယဝ်ႉၵေႃႈ တေတူၺ်းဝႃႈ တေပဵၼ်ဝၼ်းလႂ်ဝၼ်းလီၼႆၶႃႈဢေႃႈ။ မီးဝၼ်းထီႉ 3 လုၵ်ႈ ဝၼ်းထီႉ 3 ဝၼ်းထီႉ 5 ၼႃႇ ဝၼ်းထီႉ 3 ဝၼ်းထီႉ 5 ဝၼ်းထီႉ 6 ၼေႃႈ။ ၸႂ်ႈၶႃႈ။ ဝၼ်းထီႉ 3 ဝၼ်းထီႉ 5 ဝၼ်းထီႉ 6 ဝၼ်းထီႉ 7 လႆႈၼႃႇ။ ဢေႃႈ ဝၼ်းထီႉ 3 ဝၼ်းထီႉ 5 ဝၼ်းထီႉ 6 ဝၼ်းထီႉ 7 ဝၼ်းထီႉ 14 ၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်ၵၼ်လႃႇလုၵ်ႈ။ ယူႇတၢင်းမိူင်းပၢဝ်ႉၼႆႉၶႃႈပေႃႈ။ ဢေႃႈ မိူင်းပၢဝ်ႉၼေႃႈ။ မႄႈမၼ်း လုၵ်ႈၵိူတ်ႇဝၼ်းသင်လႃႇ။ ဢၼ်ၶႃႈတေပဵၼ် လုၵ်ႈဝၼ်းသုၵ်းၶႃႈၼေႃႈ။ ဢေႃႈ ဢၼ်ပီႈလူႇတႄႉ တေပဵၼ်ၸိုဝ်ႈဝႃႈ ပီႈလူႇၼႆႉ ပဵၼ်ဝၼ်းပုတ်ႉၶႃႈလူးပီႈ။ ဢေႃႈ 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 ဢေႃႈၶႃႈ ဢေႃႈၶႃႈၼေႃႈ။ မီးဝၼ်းထီႉ 3 ဝၼ်းထီႉ 5 ဝၼ်းထီႉ 6 ဝၼ်းထီႉ 14 ၼႃႇ။ ဢေႃႈ ပဵၼ်ဝၼ်းလီၶႃႈၼၼ်ႉၼေႃႈ။ ၸႂ်ႈယဝ်ႉ ၼမ်ႉမၼ်းထိူၵ်ႈ မၼ်းထွၵ်ႈတၢင်းၼမ်ႉလုၵ်ႈၶဝ်ဢႃႈလုၵ်ႈၼေႃႈ။ ဢေႃႈ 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 ဝၼ်းထီႉ 14 ၼႆႉ။ ဢေႃႈၶႃႈ ပေႃးဢမ်ႇတၼ်းၵေႃႈ ဝၼ်းထီႉ 14 ပုၼ်ႉၼႃႇလုၵ်ႈၼႃႇ လိူၼ်လွင်ႈပုၼ်ႉၼေႃႈ။ ဢေႃႈ လိူၼ်လွင်ႈ။ ဢေႃႈ ယိၼ်းလီၼႃႇလုၵ်ႈ။ ဢေႃႈ ဢေႃႈၶႃႈ ယဝ်ႉၵေႃႈ ဢေႃႈ ဢၼ် ဢမ်ႇလူဝ်ႇလႆႈဢီႈသင်ၶႃႈၼၼ်ႉၶႃႈၼေႃႈ ပေႃႈၼေႃႈ။ လၢတ်ႈတေလႆႈလၢတ်ႈၸဝ်ႈတီႈဢေႃႈ။ ၽုၺ်ႇသႅင်ၼႆႉ ၽုၺ်ႇတီႈႁိူၼ်းၼႆႉ ၵေႃႈဝႃႈ ႁဝ်းတေၵႂႃႇၽုၺ်ႇၼႂ်းၵၢတ်ႇ။ တီႈႁိူၼ်းၵေႃႈပိုတ်ႇၶႃႈ ၼႂ်းၵၢတ်ႇၵေႃႈၶႃႈ တေၵႂႃႇၼင်ႈၶၢႆၶဝ်ႈၼူမ်တႆးႁဝ်းၽွင်ႈၶႃႈၼႆႉ ၶဝ်ႈမုၼ်း ၶဝ်ႈႁၢင်ႈၽွင်ႈၶႃႈၼႆႉ။ ၵၢတ်ႇတီႈလႂ်လႃႇ။ ၵၢတ်ႇတီႈသႃႇၵွၼ်းၼႆႉၶႃႈ ဢေႃႈပေႃႈ။ ဢေႃႈ လႆႈ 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 လႆႈ။ ႁဝ်းၵေႃႈလၢတ်ႈၸဝ်ႈတီႈၵၢတ်ႇၼၼ်ႉပႃးၼႃႇ။ ဢေႃႈ။ တႆးတဵၼ်းႁွမ် ၸဝ်ႈၶုၼ်သိၵျႃးၼၼ်ႉ လၢတ်ႈပိူၼ်ႈၼေႃႈ။ ဢေႃႈ ဢေႃႈၶႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈ ဢေႃႈၶႃႈ ဝၼ်းၼၼ်ႉၵေႃႈ ၸူမ်းၼမ်ၼမ်ၶႃႈ ပေႃႈ ဝၼ်းၼၼ်ႉ ပေႃႈတူၺ်းပၼ်ၼႆၼႆၶႃႈ တေလႆႈလူႇငိုၼ်းပေႃႈတၢင်းလႂ်ၶႃႈၼႆ ပေႃႈ ဝၼ်းၼၼ်ႉ။ ပဵၼ်ႁၢင်ႈလုၵ်ႈ ပဵၼ်ႁၢင်ႈၼေႃႈ။ ဢေႃႈ။ ပဵၼ် ပိူၼ်ႈႁွင်ႉဝႃႈ ပဵၼ်ထမ်ႇမတြႃး ပိင်ႇၺႃႇတြႃးၼေႃႈ။ ထမ်ႇမတႃႇၼ ပိင်ႇၺႃႇတႃႇၼ ၼင်ႇႁိုဝ်တေလီတေၵျႃး ပီႈၼွင်ႉတႆးလႆႈလၢႆယုၵ်ႉယွင်ႈၼေႃႈ။ ဢေႃႈ သႃႇထုၶႃႈ သႃႇထု ၶႃႈ ၸူမ်း ယိၼ်းလီၼႃႇလုၵ်ႈ။ မႂ်ႇသုင်လုၵ်ႈ။ ၶႃႈ ဢေႃႈၶႃႈ မႂ်ႇသုင်ၶႃႈပေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ၸွင်ႇပႆတဵၼ်းလႆႈၶႃႈၼႆပေႃႈ။ ၶႅမ်ႉၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈဢေႃႈ။ ၶႃႈ လုၵ်ႈဝၼ်းဢႃးတိတ်ႉဢေႃႈ။ ဢူဝ်ႈ ၶႅမ်ႉၼႃႇ ဝၼ်းထွၵ်ႈလုၵ်ႈၼေႃႈ။ ဢေႃႈ လုၵ်ႈပူႇၸေႃႇလႂ်မႃးလႃႇ။ ဢေႃႈ ၼမ်ႉမေႃႇသႃႇဝႃႇဢေႃႈ။ ၼမ်ႉမေႃႇသႃႇဝႃႇၼႃႇ ပူႇၸေႃႇၼႃႈၶဵင်ႇၽြႃးလႆႈၼႃႈ ၸဝ်ႈတီႈလႆႈၼႃႈ ၵွင်းမူးၽြႃးပဵၼ်ၸဝ်ႈလႆႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇလုၵ်ႈ။ ဢေႃႈၶႃႈ ဢၼ်ႁဝ်းတႆးပွင်ၵၼ်လႆႈဢေႃႈၶႃႈၼႆႉ။ လႆႈဢေႃႈ ၼႃႇ ၽူဝ်မေးလႆႈၶႃႈ ၽူဝ်မေးၼႃႈႁိူၼ်းလဵဝ်ၵၼ်လႆႈဢေႃႈ။ ဢေႃႈ ၼႃႈႁိူၼ်းလဵဝ်ဢေႃႈ။ လႆႈလီ လႆႈလီလုၵ်ႈၼေႃႈ။ ဢဝ်သၢမ်ၵေႃႉပေႃႈလုၵ်ႈဢေႃႈ။ တႅမ်ႈၼႃႇမႃး ၸိုဝ်ႈသဵင်တင်းသွင်လႅမ်ႈ တေဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်းၼႃႈ။ ဢေႃႈၶႃႈ။ ဢေႃႈၶႃႈလုၵ်ႈ ယူႇလီမၢၵ်ႈမီး ႁဵတ်းတေႃႇၵေႃႈမၼ်ႈၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ဢေႃႈၶႃႈ မႂ်ႇသုင်ၶႃႈ ၸူမ်းမႃးၶႃႈ။ မႂ်ႇသုင် ယိၼ်းလီလုၵ်ႈ မႂ်ႇသုင်ၶႃႈ။ ၶႃႈ ၼႂ်းဝၼ်းၼၼ်ႉ မီးဝႆႉမွၵ်ႈဢွၼ်ႇလူင်ၼိုင်ႈၼႆ ၼွင်ႉယိင်းၵေႃႈ ပဵၼ်ဢၼ်ၶဝ်ႈၸႂ်သၵ်းၸႂ်ႁႂ်ႈလႄႈၼႆ ၼွင်ႉယိင်းၽၢမ်ႇဝၢင်းဝႃႈၶႃႈ တေပႆထွမ်ႇၵမ်းၶႃႈ။ တီႈလႅင်းသီႇလီလွင်ႈ ၵွင်ႈၽွင်ႈဢိူၺ်း ၵေႃႈၼေႃႈ ၸွႆႈယွင်ႈ ဢွၼ်ႁွမ်ၼႃႇႁွမ် လွင်ႈမႃးယၵ်ႉမႃးလီ ၵေႃႈၼေႃႈ တီႈၼႆႈ ဢမ်ႇႁၼ်မီး ၶႃႈႁၼ်မီး သင်ၸိူဝ်ႉၼင်ႇပီႈသၢင်ႇလႆႈ မွၵ်ႈၼႃႈလူင်ၼၼ်ႉၵူၺ်း ၼႆမႃးယူႇ ၸမ်ဢႃႇၼႃႇၼီႇ ဝႆႉၼႆႉ ၼႆႉ တီႈသင်ႇၵေႃႈ ပႅတ်ႈဝၢင်း ၽွႆႇ တိုၼ်းဝႃႈ ပွႆႇပၼ်ႁႂ်ႈမၼ်းႁူင်လူင်လၢႆ ပၼ်ႁႂ်ႈမၼ်းႁူင်လူင်လၢႆ တီႈဢေႃႈ တီႈဢေႃႈၼေႃႈ။ သမ်ႉပေဝႃႈ ႁဵဝ်ႇၵႃႈႁႅင်းၵႃႈ ပၼ်ဢၼ်ၼၼ်ႉပႆႇတီႈ ၼွင်ႉႁၵ်ႉပီႈတီႈၼွင်ႉဢၼ်ၼႆႉ ယႃႇသူႇရၼူမ်ၵူႈဝၼ်းသၢႆ။ ႁဝ်းမႃးပဵၼ်ပီႈၼွင်ႉ ယႃႇယွမ်းသီႇ ၶႄႇၸႂ်ႁဝ်း။ ႁၵ်ႉယူႇ ႁႂ်ႈပေႃးလႆႈသေပဝ်ႇ ဢွၼ်ႇၼႃႇၵီႇ မီးတီႈၽူၺ် ယႃႇသုင်ၵူၼ်းလမ်မႃးလဝ်ႈ။ ၶႃႈ။ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်ႇၵေးၸူးယႂ်ႇယႂ်ႇၼမ်ၼမ်ၶႃႈ။ ၸိူဝ်းၸႃႉလႆႈပွင်ႇၸႅင်ႈလႅင်းၼႄပၼ်ပႃး ဢလူဝ်း ပေႃႈၸေးလေး မိူဝ်ႈပႆႇလႆႈၵူဝ်းၵႂၢႆႇၼႆႉ တုၵ်ႉၶယၢပ်ႇၵိၼ်းၼႃႇ ၵူၺ်းၼႃႇဝႃႈ မိူဝ်ႈလဵဝ်လႆႈပုၵ်ႈၸေႃႇၵူဝ်းၵႂၢႆႇတႆႈယဝ်ႉၵေႃႈ တၢင်းၶီယၢၼ် တၢင်းၽၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီ ၶွႆႈၸွႆႈႁႂ်ႈႁဝ်းၶႃႈ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵၼ်ၶႃႈဢေႃႈ။ ၸူမ်းၸွမ်းၶႃႈ ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇလႆႈယိၼ်း ဢုပ်ႇဢူဝ်းၸူးၵၼ် လူတူၺ်းၸႃႇၵႃႇ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်ၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ လႆႈၶွင်တႄႉတႄႉ တီႈလဵဝ်ၵူၺ်းၶႃႈၼေႃႈ။ ၵူၺ်းၼႃႇဝႃႈၵေႃႈ ယႃႇပေလႆႈထၢင်ႇလဵၵ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ လိူၼ် 12 မူၼ်းၼၼ်ႉ ပိူၼ်ႈတေၵူဝ်းၵႂၢႆႇတႆႈၵၼ်တင်းၼမ်ၶႃႈ ပီႈၼွင်ႉႁဝ်းၶႃႈ ၶႄႇၶၢင်ယၢင်းတႆး ပလွင်ပဢူဝ်း ပိူၼ်ႈတေၸူဝ်းၵၼ်ၵႂႃႇ ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ၵွပ်ႈပိူဝ်ႈဝႃႈ ပိူၼ်ႈလႆႈဢဝ်တင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်းၶၢဝ်သႂ် လႄႈ လႂ်ပၢတ်ႈလႂ် ပိူၼ်ႈတေၵႂႃႇၽိတ်ႈပၢင်းၶွင်တႄႉတႄႉၵၼ်ၶႃႈ။ ၸႆးပၵၢၼ် မိူင်းၽၢင် ပီႈၼွင်ႉလွႆလၢင်း လွႆဢၢင်ႇၶၢင် ၸိူဝ်းၼႆႉၼေႃႈ ၵႂႃႇပုၵ်ႈၸေႃႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ဢေႃႈ။ တၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ၵႂႃႇတီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ်ၶႃႈ။ ပေႃးယူႇတၢင်းမႄႈဢၢႆႈ တႃႈတွၼ်း ဝဵင်းဝၢႆ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉၼေႃႈ ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ ဢၵူဝ်းမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၵထိင်ႇၶိၼ်း ၵျွင်းပဵင်းလူင် ပႃႇတီႇၸဵတ်း ပွၵ်ႈတီႇၸဵတ်း ပိူၼ်ႈတေႁဵတ်းၼႂ်းဝၼ်း ပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 5 လိူၼ် 12 မူၼ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင် ၶႂ်ႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၵႂႃႇပဵၼ်ၸဝ်ႈတႃႇၼ တီႈၸဝ်ႈၶူးၸေႃး ၽူႈၵွၼ်းၵျွင်း ပျွင်ႇၵျွင်းပဵင်းလူင်လႆႈ လၢတ်ႈၼႄပၼ်လႆႈ မိူဝ်းပဵၼ်ၸဝ်ႈတႃႇၼလႆႈ ဢဵၼ်းဢၢၼ်းတီႈတေဢဝ် ဢေႃႈၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၶဝ်ႈမုၼ်းၼမ်ႉၼူမ်း ၼမ်ႉၵိၼ်ၼမ်ႉသုင် မိူဝ်းၸႃႇၵႃႉ ၼႂ်းပၢင်ပွႆးၵထိင်ႇၶိၼ်း ပႃႇတီႇၸဵတ်း ပွၵ်ႈတီႇၸဵတ်း ႁဵတ်းလႆႈ ၼႂ်းဝၼ်းပွၵ်ႈတေႃႇႁူဝ် ဝၼ်းပုတ်ႉ တီႈ 5 လိူၼ် 12 မူၼ်းၼႆႉၶႃႈ။ ပၢင်ပွႆးတေမီး တႄႇဢဝ်ၵၢင်ၼႂ်တဵမ်ၸဝ်ႉ တေႃႇပေႃးထိုင်ၵၢင်ဝၼ်းတဵင်ႈ ဝၢႆးဝၼ်းၵေႃႈ ၸွႆႈၵၼ်ၽဵဝ်ႈဢႃႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶဝ်။ ပေႃးယူႇၼႂ်းဝဵင်းဝဵင်းႁႅင် ပုၵ်ႈၸေႃႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တႄႇၼႆႉၵႂႃႇၵေႃႈ သႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း ဢေႃးရဝၼ်း ပိူၼ်ႈတေၵႂႃႇယူႇထႅင်ႈၽၢႆႇၼိုင်ႈ ၶွင်သဵၼ်ႈတၢင်း ၵွပ်ႈပိူဝ်ႈဝႃႈ ပိူၼ်ႈတေႁဵတ်းသႅင်ႇမႂ်ႇ ပိူၼ်ႈတေႁဵတ်းႁိူၼ်းမႂ်ႇ တီႈၵဝ်ႇၼၼ်ႉၶႃႈ။ ႁဝ်းၵေႃႈတူၺ်းထႅင်ႈၽၢႆႇၼိုင်ႈ ဝၢႆႇၵႂႃႇထႅင်ႈၽၢႆႇၼိုင်ႈ ၶွင်သဵၼ်ႈတၢင်း ပိူၼ်ႈတေၵႂႃႇယူႇတီႈၼၼ်ႈ ၸူဝ်ႈၵႅပ်ႉၸူဝ်ႈၵမ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵႂႃႇ ႁူဝ်း သႅင်ႇႁၢႆလၢႆပႅတ်ႈ ပေႃႈၸေးလေး ၼၼ်ႉၼႃႇ ပီႈၼွင်ႉႁဝ်းၶႃႈ တွင်ႈထၢမ်ၵၼ်ၶႃႈ ယူႇႁိမ်းႁွမ်းၼၼ်ႉၼႃႇ မႄႈလဵင်ႉ ပိူၼ်ႈတေႁဵတ်းႁိူၼ်းမႂ်ႇ ပိူၼ်ႈတေႁဵတ်းသႅင်ႇမႂ်ႇ ပိူၼ်ႈတေပုၵ်ႈၼႂ်းလိူၼ် 12 ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပၢင်း ၼႂ်းဝဵင်းၶႃႈ ပုၵ်ႈၸေႃႇလႆႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူးရီး ရယွင်း ၵႂႃႇတီႈၼူၼ်းထပူးရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းၵၼ်ၶႃႈ ၸမ်ၸမ်ၼႆႉၵေႃႈ ၼႂ်းၽွင်းယၢမ်းလိူၼ် 12 မႂ်ႇၼႆႉ လဵင်ႉလႆႈၼႂ်းဝၼ်းတၼင်းလႃး ၼႂ်းဝၼ်းၸၼ်ၼႆႉၶႃႈ ဝၼ်းၸၼ်ထီႉ 3 လိူၼ် 12 မႂ်ႇၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း လဵင်ႉဝၼ်းၼၼ်ႉၵေႃႈ လႆႈလီၼႃႇၶႃႈ ၶၢႆႉတီႈယူႇတီႈၵိၼ်ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပႂ်ႉထႃႈဝၼ်းႁူဝ်ၶဝ်ႈ တေပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 7 လႄႈ ဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 14 ဝၼ်းၼၼ်ႉတေပဵၼ်ဝၼ်းႁူဝ်ၶဝ်ႈ တင်းၼုမ်ႇတင်းထဝ်ႈ ဢလူဝ်း တေဢဝ်သွင်ၵျႃႉ ပေႃးၸေးလေးလႆႈၼမ် မိူဝ်ႈပၢတ်ႈၼႆႉ မၼ်းပဵၼ်ၼင်ႇၼႆၶႃႈ။ ဝၼ်းႁူဝ်ၶဝ်ႈ တေပဵၼ်ဝၼ်းထီႉ 7 လႄႈ ဝၼ်းထီႉ 14 ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၼႆႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉ လႆႈတီႈလဵဝ်ၵူၺ်းၶႃႈ ယူႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈ သၼ်ၵွင်ဢေႃႈ၊ ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ၊ ၵႂႃႇပုၵ်ႉၸေႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပၢႆဢမ်ႇပေႃးၵမ် ၸတႃႇဝႃႇသၼႃႇ ၵူၼ်းၸၼေႇ ဝၼ်းသဝ် တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးတေၼုင်ႈၶူဝ်းလဵင်းႁၢင်ႈၶိူင်ႈ ပဵၼ်ၵူၼ်းၸၼေႇဝၼ်းသဝ် ၺႃးဝၼ်းၸၼေႇဝၼ်းသဝ် ပိူၼ်ႈလႄႇၵၼ်သုင်ႇသွင်ႇၸႂ် သီၶဵဝ်လႄႈ ပိူၵ်ႇမၢၵ်ႇၸွၵ်း။ ၵူၺ်းၼႃႇဝႃႈ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်ႇသွင်ႇၸႂ် သီမူၼ်ႈထဝ်ႈမူၼ်ႈၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး တေမီးၼမ်လိူင်ႇၵိုၼ်းလႆႈ ပိူၼ်ႈလႄႇၵၼ်သုင်ႇသွင်ႇၸႂ် သီသွမ်ႇထဝ်ႈသွမ်ႇၼုမ်ႇ သီလမ်သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ ပိူၼ်ႈတေလႄႇၵၼ်သုင်ႇသွင်ႇၸႂ် သီလႅင် သီၶွင်ႇ သီၶမ်း သီလိူင် ၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇ ဝၼ်းသဝ်ၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈဝဵင်းၶျႆး တီႈဝဵင်းၶျႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈ။ ယဝ်ႉၵေႃႈ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉဢေႃႈ ပုၵ်ႉၸေႃႇလႆႈတီႈမႄႈသူၺ်ၶႃႈ တီႈသၢၼ်သူမ်ၸဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃႇ တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပုင်ႇၼမ်ႉမႆႉ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႉၸေႃႇလႆႈတီႈၼၼ်ႈၶႃႈဢေႃႈ။ သုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဢေႃႈၶႃႈလုၵ်ႈ။ ဢၼ်ၶႂ်ႈယွၼ်းထၢမ်ပေႃႈဝႃႈ ပေႃးတေၵႂႃႇသိုဝ်ႉထူဝ်းရသပ်းၼႆႉ ဢဝ်ၶဝ်ႈဝၢၼ်ႈမႃးဝၼ်းလႂ်လီၼႆၶႃႈပေႃႈ။ မၼ်းၵႃႈယႂ်ႇႁိတ်းၼႆႉ။ လူဝ်ႇ မိူဝ်ႈၼႆႉၶႅမ်ႉၼႃႇလုၵ်ႈ သွၵ်ႈၵျႃႇသုတီႇ 31 မိူဝ်ႈၼႆႉၼႃႇ။ ဢေႃႈ မိူဝ်ႈၼႆႉလႆႈယူႇၶႃႈၼေႃႈပေႃႈၼေႃႈ။ မိူဝ်ႈၼႆႉလီၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ တႄႉဝႃႈ လုၵ်ႈဢွၼ်ႇတီႈၵႂႃႇယူႇၵျွင်းလႆႈပေႃႈ ဝႃႈဝၼ်းထီႉ 1 ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈ ၸူမ်းၼမ်ၼမ်ၶႃႈပေႃႈ။ ၶႃႈ။ ဢၼ်ပေႃႈ ဢၼ်ဢၵူႈပေႃႈထၢမ်ထႅင်ႈ ဢၼ်တီႈၽၢၵ်ႇပေႃႈဝႆႉထၢမ် ဢီႈသင်ၵေႃႈ ပဵၼ်ၸိုဝ်ႈဝႃႈၼၼ်ဝႃႈႁိုဝ်ၶႃႈ မိူဝ်ႈၼၼ်ႉ။ ဢေႃႈ ပႂ်ႉဝၼ်းထီႉ 1 ဝၢႆးဝၼ်း ၸင်ႇၵွႆႈထူဝ်းမႃးလုၵ်ႈ။ ဢေႃႈၶႃႈ ဢေႃႈၶႃႈ ၸူမ်းၼမ်ၼမ်ၶႃႈပေႃႈ။ ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေး။ ဢေႃႈၶႃႈ။ ဢေႃႈ မႄႈၶႃႈ ၶႂ်ႈထၢမ်ပေႃႈၸေးလေးလူၺ်ႈယဝ်ႉၶႃႈ။ ဢေႃႈ လုၵ်ႈၶႃႈၶႂ်ႈႁူႉ တေပဵၼ်ၵူၼ်းဝၼ်းၸၼ် ဢဝ်ဝၼ်းမိူဝ်ႈၽုၵ်ႈ ဝၼ်းတိတ်ႉ ဢဝ်ဝႆႉလႄႈၶႃႈ။ ဢဝ်ပဵၼ်ဝၼ်းထီႉ 3 လႄႈ ဝၼ်းထီႉ 3 ၶႅမ်ႉလီၼႃႇၼေႃႈ။ ဝၼ်းထီႉ 3 ၶႃႈၼေႃႈ။ ဢေႃႈၶႃႈ ဝၼ်းထီႉ 3 ယႃႇပေ မၼ်းပဵၼ်ၵူၼ်းတၼင်းလႃႇ ဝၼ်းၸၼ်ၼေႃႈ။ မႅၼ်ႈယဝ်ႉၶႃႈ။ ယႃႇပေၸႂ်ႉသီလႅင်ၼႃႇ။ ဢေႃႈၶႃႈ။ ငိူင်ႉဝႄႈသီလႅင်။ ဢေႃႈ သင်သီလႅင်လႆႈၶႅမ်ႉၶႃႈၼႃႇ။ သီၶၢဝ်ၼႆႉ မူၼ်ႈထဝ်ႈမူၼ်ႈၼုမ်ႇ သွမ်ႇထဝ်ႈသွမ်ႇၼုမ်ႇ သီလမ် ၸိူဝ်းၼႆႉလႆႈသဵင်ႈၶႃႈၼႃႇ။ ဢေႃႈၶႃႈ။ ပဵၼ်လေႃးလေး ပဵၼ်လေႃးလေးၵၼ်ၵေႃႈလႆႈ ၵူၺ်းၼႃႇ ငိူင်ႉဝႄႈ ယႃႇပေႁႂ်ႈမီးလႅင်ၼမ်ၼေႃႈ။ ဢေႃႈၶႃႈ။ ယူႇတၢင်းလႂ်ၶႃႈလႃႇ မိူဝ်ႈလဵဝ်။ တၢင်းမႄႈလိမ်းဢေႃႈ။ မႄႈလိမ်း မိူဝ်ႈလဵဝ် ပုၵ်ႉၸေႃႇတဵၼ်းတီႈလႂ်လႃႇ မႄႈလိမ်းၼႆႉ။ ၸေႃႇတဵၼ်း ဢေႃႈ ၵႃႈတီႈဝတ်ႉၽြႃးသိင်ဢေႃႈ။ ဢေႃႈ ၵႂႃႇတီႈၽြႃးသိင်ၼေႃႈ။ ဢေႃႈၶႃႈ။ ယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၵၼ်ၼႃႈ။ ဢေႃႈၶႃႈ။ မႂ်ႇသုင် ၶႃႈ။ ယိၼ်းၶႃႈ ၶႃႈ။ မႂ်ႇသုင်ၶႃႈ။ ၼႆႉၵေႃႈ ၶႃႈၸဝ်ႈပိုင်ႈတႆး ပုတ်ႉထ ထမ်ႇမ သင်ႇၶႃႇ မႃႇတႃႇပိတႃႇ ပႃႈဢိင်မႄႈ ၵိူင်းႁွမ်ပႃး ၸဝ်ႈၶူးၸဝ်ႈဝႃႈ ထုင်ႉၵမ်ယႃႈ တင်းသဵင်ႈတင်းၼမ်။